ၼႃႇ ပဵၼ်လုၵ်ႈၵူၼ်းယၢၵ်ႈၵူၼ်းၼႃႇၽၢၼ် ႁဵတ်းသႂ်ႇၵိၼ်ႁႂ်ႈလေႃးၵၢၼ်ၶႃႈဢေႃႈ ၶႃႈ။ ပီႈၼၢင်းၼႆႉ ၶဝ်ပဵၼ်လုၵ်ႈမေးၵူၼ်းၽၢၼ် ႁဵတ်းၵိၼ်ၵၢၼ်သူၼ်ၼၼ်ႉ သမ်ႉၵႃႈပီႈၸၢႆးၽၢၼ် ငိုၼ်းတွင်းထွမ်ႇပျေႃႇပျေႃႇ ဢဝ်ၶူဝ်းၵႂၢမ်းမႃးၵၼ်လႄႈပီႈဢိူၺ်း။ ယိင်းၼၢင်းၼႆႉၵေႃႈ ယိၼ်းၼႃႇသတၢင်း တွၼ်ႈမိူင်းသုၶမ်းၼႆႉ ၶွင်ဝႃႈ မိူင်းသုၶမ်းၼႆႉ မီးထႅင်ႈသႅင်လုၵ်ႈသူၺ်ႇ ၽေႃႇလီတူၺ်းၼႆႉ ဢေႃႈလီဢႃႈတူၺ်း။ ပီႈၼွင်ႉၵေႃႈ ယိၼ်းၶၢဝ်ႇ လဝ်ႈလင်သတၢင်းတႄႉတႄႉၶႃႈ ယိၼ်းပျေႃႇတႄႉၼင်ႇဝႃႈ မိူင်းသုၶမ်းဢွၼ်ႇၵူၼ်းၶတ်းၵႂၢင်ႈဢႃႈၼေႃႈ။ သၢႆပီႈၸဝ်ႈ ယၢမ်းမိူဝ်ႈယိင်းၼွင်ႉၽႅဝ်ႁၼ်မႃးတီႈမိူင်းသုၶမ်းၼႆႉ ႁႃၵူၼ်းႁၵ်ႉပႅင်းလိၵ်ႈၼၢင်း တေႃႇႁႃမႃးပႃႇလႃႇပဝ်ႇ ၼေႃႇမဝ်ႇမီးၵေႃႉၵူၼ်းၼႃႇလႆႈ တီႈဢေႃႈ တီႈဢေႃႈၼႆႉ သိုဝ်ႈတီႈၼွင်ႉၸွင်ႇလၢတ်ႈယဝ်ႉပီႈဢိူၺ်း။ သင်ဝႃႈၼွင်ႉပီႈဢၼ်သေႁိူၼ်းယေး ယၢၼ်သေလႃႇ ပႄႉၵႄႇၸူးၵေႃႈၼေႃႈ ဢွၵ်ႇမႄႈတၢင်းသွင်ၼေႃႈ။ ထွင်ႇဝတ်ႉပွတ်းၼႆႉသေလႄႈ ၶမ်းလူဝ်ႇသင်လႄႈ ၼၢင်းမႃး ၼႆႉၼႆႉ ၼွင်ႉပီႈၽႅဝ်ပွင် ထွင်ႇသူထၢၼ်ႇၼူၼႃႇ ၶႃႈၶပ်ႉၶွၼ်ႇ လွၼ်ႉတွၼ်ႈမိူင်းၼႆႉ ပီႈၼေႃႈ ၸူႉ ၸွင်ႇယိင်းၼွင်ႉၵဝ်ပႃး။ ၽႃႈယွတ်ႈလမ်ၵေႃႈၼေႃႈ ၸမ်ၸိုင်ႁၵ်ႉယိင်းပီႈၼေႃႈ ယၢၼ်လွတ်ႈပွတ်း တွၼ်ႈတိူင်းလၵ်းမိူင်းၼႆႉ သေသေၶျွင်ႈသေၶႃႈ တၢၼ်ႇယၢဝ်းဢၼ်သႅင်ၼွင်ၼၢင်းလွတ်ႈၽေး ဢယၢၼ်တႆႈသေပၢမ်းမႃး ၵွင်ႈမႃးၵၢႆႁိုဝ်ၼေႃႈ ႁိုဝ်ၼေႃႈ။ ၼႆႉၼႆႉ ဢမ်ႇၼၼ်ၵေႃႈ ၶမ်ႈတီႈ ယိင်းဢၼ်ၼွင်ႉပိူၼ်ႈၸင်းပီႈၼေႃႈ ဢမ်ႇၼၼ်ၵေႃႈ ၶမ်ႈတႅမ်ႇသႅင်ၼွင်ႉမႃး ၵႃႈႁိုဝ်ပီႈမႃးၶၢႆၼေႃႈ။ သၢႆလႆႈႁၼ်ႁူပ်ႉၵၼ်ယဝ်ႉ ပီႈမီးၶေႃႈၵႂၢမ်းတၵ်းသူႇ တေႃႇယိင်းၼွင်ႉၵဝ်တွင်း။ ၼႆႉၼႆႉ ပီႈၵေႃႈၸင်ႇၵွႆႈႁဵတ်းပဵၼ်လႅင်ၵႃႈ ႁႃဝႃႈမႅင်သႅၼ်ၽူဝ်တၼ်းၼွင်ႉလၢတ်ႈငၢႆႈ ၸၢႆးၽႄႈ ၵႄႈပိူၼ်ႈၼေႃႈ ၶမ်းမႃးယူႇလီ ၸိုၼ်ႈၵွင်ႈၵွင်ႈ။ ၽွင်းတႃႇလဵဝ်ၼႆႉ ၼၢင်းႁၢင်ႈလီပီႈၼေႃႈ ၶႅၼ်းတေႃႈၶမ်ႈၼွင်ႉၶိုၼ်းတုမ်ႉတွပ်ႇမႃးပဵၼ် ပၼ်ၶေႃႈၵႂၢမ်းပီႈဢိတ်းဢွၼ်ႇ ဢွတ်ႇၼိုင်ႈယွၼ်းပိုင်ႈတၢင်းသူလူးဢေႃႈ လူးဢေႃႈၼေႃႈ။ မီးၸိူင်ႉၼႆၵႂႃႇ ၼွင်ႉယိင်းဢႃႈၼႃႈ။ ၵမ်းၼႆႉ ၼွင်ႉမျႃႉတီႈဢွၼ်ႇ သမ်ႉတေမီးတၢင်း ၶေႃႈၵႂၢမ်း တူင်ႉတွပ်ႇ ပီႈၸၢႆးၽႃႉလင်ႁၢင်ႈလီဢၼ်ၼႆႉ ၼႆပႂ်ႉထွမ်ႇသေၵမ်းၼႃႈ ပီႈဢိူၺ်း။ ႁတ်းတီႈပၼ်ႁွမ်ပွမ်ၽႃႈ မီးၼိူဝ်ၽူၺ်လမ်း သူၼႆႉမုၼ်သေၸမ်ၶမ်း ၵႄႈမီးသုင်ၼေႃႈႁတ်းၼေႃႈ။ ၸိုဝ်ႈတႄႉၼွင်ႉသွင်လၢတ်ႈၶႃႈဢေႃႈ ပီႈဢိူၺ်း။ သၢႆပီႈၼေႃႈ ၸွင်ႇလၢတ်ႈယဝ်ႉ ပီႈဢိူၺ်း။ ၸဝ်ႈၼႃးမွင်ႇၽူၼ် ၵုၼ်ႇၵႃႇမွင်ႇလႅတ်ႇ ၸဝ်ႈၼႃးၸုမ်ႈၽုၼ်ႇ ၸဝ်ႈၵုၼ်ႇၸုမ်ႈပွႆႇ ၸဝ်ႈသႅင်လၢတ်ႈၵျႃႉ ၸဝ်ႈမႃႉလၢတ်ႈလီ ၸဝ်ႈၽၵ်းပေႉတွၵ်ႇ ၸဝ်ႈမွၵ်ႇပေႉတွင် ၸဝ်ႈၶူဝ်းလၢတ်ႈလႅပ်ႈ ၸဝ်ႈဢႅပ်ႇလၢတ်ႈၶျေႃး ၸဝ်ႈဢမ်ႇယွင်ႇ ၶွင်ဢမ်ႇၵႃႈ ၸဝ်ႈဢမ်ႇဝႃႈ ပိူၼ်ႈဢမ်ႇႁူႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈလူလႆႈတူၺ်း လႆႈႁူပ်ႉလႆႈထူပ်း လႆႈထိုၵ်ႇလႆႈၺႃး လႆႈမီးတၢင်းၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်းလီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈဢေႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ ႁဝ်းၶႃႈၸွႆႈၵၼ်ဝိၼ်ႇဝၢႆႇၼႃႈ မႃးထွမ်ႇၵႂၢမ်းတႆး မႃးဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်းလီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၸဵပ်းဢိူၺ်း ၸွႆႈတူၺ်းလူး ပေႉပၼ်တၢင်းၵေႃႈ မႃးႁွင်ႉဢဝ်မၼ်းၵႂႃႇ ဢဝ်ငဝ်းႁၵ်ႉႁူမ်တူမ်ဝႆႉပၼ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ် လွႆသၢၼ်ၸဵပ်းဢိူၺ်း လၢတ်ႈမၼ်းလူး ယၢၼ်လၢႆပၢၵ်ႇလၢၵ်ႇ ၼႂ်းဝူင်ႈၵၢင်ၵေႃႈယႃႇ ၸႂ်တိုၵ်ႉၵိုတ်းယူႇမီးႁိမ်ၸမ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ် ပိူၼ်ႈၶႆႈသေၵဝ် ယႃႉၸိူင်ႉၼႆၵေႃႈ တၢင်းႁၵ်ႉၽႃႇယႃႉ ပေႁႂ်ႈလူႉလႅဝ် ႁႂ်ႈယဵၼ်ယုမ်ႇယမ် ပႂ်ႉထႃႈဢမ်ႇဝႃႈလၢႆပီ ပၼ်ၵဝ်တမ်းၸႂ်ယဵၼ် လွႆသၢၼ်ၸဵပ်းဢိူၺ်း ထႃႈတူၺ်းလႄႈ ၵဝ်ပၼ်ၵႂႃႇၵႂၢမ်း ၵေႃႉၸၢႆးမၼ်းမၵ်းမၢႆ ထိုင်ဝၼ်းၼိုင်ႈ ၵဝ်တေၶိုၼ်းမႃးႁႃ လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ်။ လွႆသၢၼ်ၸဵပ်းဢိူၺ်း ၸွႆႈတူၺ်းလူး ပေႉပၼ်တၢင်းၵေႃႈ မႃးႁွင်ႉဢဝ်မၼ်းၵႂႃႇ ဢဝ်ငဝ်းႁၵ်ႉႁူမ်တူမ်ဝႆႉပၼ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ် လွႆသၢၼ်ၸဵပ်းဢိူၺ်း လၢတ်ႈမၼ်းလူး ယၢၼ်လၢႆပၢၵ်ႇလၢၵ်ႇ ၼႂ်းဝူင်ႈၵၢင်ၵေႃႈယႃႇ ၸႂ်တိုၵ်ႉၵိုတ်းယူႇမီးႁိမ်ၸမ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ် ပိူၼ်ႈၶႆႈသေၵဝ် ယႃႉၸိူင်ႉၼႆၵေႃႈ တၢင်းႁၵ်ႉၽႃႇယႃႉ ပေႁႂ်ႈလူႉလႅဝ် ႁႂ်ႈယဵၼ်ယုမ်ႇယမ် ပႂ်ႉထႃႈဢမ်ႇဝႃႈလၢႆပီ ပၼ်ၵဝ်တမ်းၸႂ်ယဵၼ် လွႆသၢၼ်ၸဵပ်းဢိူၺ်း ထႃႈတူၺ်းလႄႈ ၵဝ်ပၼ်ၵႂႃႇၵႂၢမ်း ၵေႃႉၸၢႆးမၼ်းမၵ်းမၢႆ ထိုင်ဝၼ်းၼိုင်ႈ ၵဝ်တေၶိုၼ်းမႃးႁႃ လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈယဝ်ႉၶႃႈၼေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ တေငဝ်ႈၶဝ်ႈၼႃႇလီႇၵွင်မွင်းယၢမ်းမႃး လႆႈထွမ်ႇလႆႈႁူပ်ႉလႆႈထူပ်းလႆႈထိုၵ်ႇလႆႈၺႃး ၵႂၢမ်းတႆးပၢၼ်ၵဝ်ႇၼေႃႈ လႆႈႁွင်ႉဝွၵ်ႈဝၢၵ်ႈၵၼ် ယိင်းလႄႈၸၢႆး ၸၢႆးလႄႈယိင်းလႄႈ တေငဝ်ႈၶဝ်ႈၼမ်ႉၵႂၢမ်း ပုၵ်ႉတီႈၼိုင်ႈၵေႃႈ လွႆ 30 ၼမ်ႉၵႂၢမ်း ၽူႈၶႅၼ်ၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ဢမတၶိူဝ်းတႆး ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ ပီႈၼွင်ႉႁဝ်းၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ထိုင်သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇငိၼ်းတၢင်းႁူင်းပွႆႇသဵင်တၢင်းလႅင်း FM တၢင်းရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလု ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်း ယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတႄႉ ၸွမ်းတိတ်းတၢမ်း ၶႅၼ်းတေႃႈ ၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈမီးတၢင်းပီႈၸေး ဢယေးယႂ်ႇၼၼ်ႉၵေႃႈ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈၵေႃႈယဝ်ႉ ပီႈၸေးလွင်ႈၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၽႃႇသႃႇ တူဝ်တႅမ်ႈ တူဝ်လိၵ်ႈ တူဝ်လၢႆး တူဝ်လူ တူဝ်တူၺ်း တူဝ်ၽတ်း တူဝ်ႁေႃး တူဝ်တႅမ်ႈ တူဝ်တွင်း ၶွင်လိၵ်ႈလၢႆးတႆးႁဝ်း ပဵၼ်ၽိင်ႈထုင်းပီႈၸေး တီႈမီးတၢင်းဢယေးယႂ်ႇ တေႃႇပၢၼ်ပဵၼ်ၵူၼ်းႁဝ်းၼေႃႈ ပီႈၼွင်ႉႁဝ်းၶႃႈ။ ၵူၼ်း 10 ၵူၼ်း ပၢၼ် 10 ပၢၼ်ၶႃႈ။ ႁႂ်ႈလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈလီ ဝိၼ်ႇဝၢႆႇ ၵွင်လင်ပႅတ်ႈ ဢိမ်ႇမိူဝ်ႇၸၢၼ်ႇ တေႃႇၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၶႅၼ်းတေႃႈ ၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈၼေႃႈ။ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးႁူပ်ႉထူပ်းထိုၵ်ႇၺႃးၵၼ် ဢူဝ်ႈ ပဵၼ်ဝၼ်းပွၵ်ႈတေႃႇႁူးၶႃႈ ဝၼ်းပုတ်ႉ တီႈ 27 လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 4 လွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢတ်ႇၵိၼ် ဢမ်ႇႁိူဝ်ႉပႅတ်ႈလၢႆ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းဝၼ်းမိူဝ်ႈၼႆႉ ပေႃးပဵၼ်လိူၼ် 4 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ပေႃးၼႂ်းလိူၼ် 4 ဢမ်ႇဝႃႈ သီႇမႂ်ႇသီႇလွင်ႈ ဢမ်ႇလႄႇၵၼ်တႄႇၸႃႉ ႁဵတ်းႁႂ်ႈၵေႃႇတင်ႈပူၵ်းတင်ႈ ပဵၼ်ဝၢင်းပဵၼ်ဝူင်ႈ ပဵၼ်ၶိင်ႇၼႃႇလီႇ ၵွင်းမွင်းယၢမ်းဢွၼ်တၢင်းသုတ်း ဢမ်ႇလႄႇၵၼ်တႄႇၸႃႉ ႁဵတ်းႁႂ်ႈႁူပ်ႉထူပ်းထိုၵ်ႇၺႃး ၼႂ်းလုၵ်ႈဝၼ်းဢင်းၵႃး ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ပွၵ်ႈတေႃႇႁူးၶိူဝ်းတႆးႁဝ်း ပိူၼ်ႈလႄႇၵၼ် ႁႂ်ႈမီးပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူးၶိူဝ်းတႆးႁဝ်းၶႃႈ လႄႇၵၼ်ငိူင်ႉဝႄႈၶႃႈ ပၢႆပေႃး ဢလူဝ်း ဝၼ်းမိူဝ်ႈၼႆႉ ပဵၼ်ဝၼ်းၵဝ်ႈၵွင်ပႃးထႅင်ႈ လွင်ႈပွႆးသဝ်ႈမွင် ပိူၼ်ႈလီႁဵတ်းလႃးလႃး ၵမ်းမၼ်းတေႁဵတ်းႁႂ်ႈ ၵူၼ်းၼႂ်းႁိူၼ်းလဵဝ်ၵၼ်ဝႃႈ ယႃႇတိၵႃႇလဵဝ်ၵၼ် ယူႇၼႂ်းဝဵင်းလဵဝ်ၵၼ် ဝၢၼ်ႈလဵဝ်ၵၼ် တေလူႉႁၢႆတၢႆၸွမ်းၵၼ်ၵႂႃႇတိၵ်းတိၵ်း ပီႈၼွင်ႉႁဝ်းၶႃႈ ၵူၼ်းဝၢၼ်ႈၵူၼ်းမိူင်း ပေႃးဢမ်ႇပဵၼ်လႆႈ ႁဵတ်းၵၢၼ်ႁဵတ်းငၢၼ်းၵၼ် ၵုမ်ႇလူၺ်ႈမီးပွႆးမႃႇသႃႇယူႇ ၵူႈဝၼ်းၵူႈဝူင်ႈ ၼၼ်ႉၼႃႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ် ႁႂ်ႈပူၼ်ႉမႃႇသႃႇ ၼႂ်းဝၼ်းပွၵ်ႈတေႃႇႁူးလႄႈ ဝၼ်းၵဝ်ႈၵွင် ၵူၺ်းၼႃႇ ဝၼ်းၵဝ်ႈၵွင် ပေႃးၺႃးဝၼ်းလီဝၼ်းမျၢတ်ႈဝၼ်းထုၼ်း မိူၼ်ၼင်ႇမိူဝ်ႈၼႆႉ ဢလူဝ်းလူဝ်းလူဝ်း ၶႅမ်ႉၼႃႇ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တီႈႁဝ်းလႆႈတႄႇၸႃႉႁဵတ်းႁႅၵ်ႈ ၶေႃႈယွၼ်းသူးတွင်းတိူင်ႇႁဝ်း ဢၼ်ဝႃႈၼၼ်ႉ ပိူၼ်ႈတေမျၢတ်ႈတေထွၵ်ႈမျွၵ်ႈပၼ်ႁဝ်း ထၢပ်ႈသႂ်ႇထႅင်ႈသႂ်ႇပၼ်ႁဝ်း ၼၼ်ႉၶႃႈယဝ်ႉ။ ပေႃးၺႃးဝၼ်းၵဝ်ႈၵွင် မိူဝ်ႈၼႆႉၵဝ်ႈၵွင်ၼေႃႈ မိူဝ်ႈၼႆႉ ဢူဝ်ႈ တၢင်းတီႈဢမ်ႇလီၶႃႈ တူၵ်းသႂ်ႇတီႈႁိူၼ်း ဢမ်ႇလီတႄႇၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ မၼ်းမူၺ်ႉလွင်ႈၶုၼ်ၼၢင်း ၽူႈမီးဢႃႇၼႃႇ ပူႇၵႄႇပူႇၵၢင်ႉ ဢုၵ်ႉၵထ ႁူဝ်ပဝ်ႈႁူဝ်ပူဝ်ႇ ၽူႈဢၼ်ႁူဝ်ထူဝ်းတၢင်း ဢမ်ႇလီတႄႇၸႃႉ လႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇလႄႈ ဢွၵ်ႇတိုၵ်းဢွၵ်ႇယိုဝ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းၽီၵိၼ်ၵႂၢႆးဢေႃႈ ဢမ်ႇလီတႄႇၸႃႉသိုဝ်ႉၵႂၢႆးမႃးလဵင်ႉ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် တႃၶူၼ်ႁူဝ် ငေႃးၶူၼ်ႁူဝ် ဝၼ်းမိူဝ်ႈၼႆႉၵေႃႈ ငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၼႆႉ မိူၼ်ၼင်ႇၸိူဝ်းၸႃႉႁဝ်းၶႃႈ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ်ၵေႃႈယဝ်ႉ တီႈႁဝ်းၶႃႈလႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်းသွင်လၵ်းသွင်သြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ မႃးၼပ်ႉယမ်ၵူဝ်းၵႂႆႇ ၽိတ်ႈပၢင်းတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၽႆႇၸပ်းတဵၼ်းတႆး မိူဝ်ႈၼႆႉ ႁဝ်းလႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၽိတ်ႈပၢင်းပူႇၸေႃႇၵူဝ်းၵႂႆႇ ၽႆႇၸပ်းတဵၼ်းတႆး ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ။ မိူဝ်ႈၼႆႉ သူးတွင်းတိူင်ႇၵၼ်ၶႃႈ ပဵၼ်ဝၼ်းၵဝ်ႈၵွင်ပႃး ဢူဝ်ႈ ပၢႆပေႃး ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 15 ၸိုဝ်ႈဝႃႈ တေႇတီႇ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇႁဝ်းတေယွၼ်းတၢင်းတွႆႇၸွႆႈထႅမ် တေႃႇသြႃႇသမ်ႇမႃႇ ၽူႈယႂ်ႇၵူၼ်းလူင် ၽူႈၶႅၼ်ႇ ၽူႈလူင်ႉလႅၼ်ႇ ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈယႂ်ႇၵူၼ်းလူင် ပေႃႈလဵင်ႉမႄႈလဵင်ႉ ၸိူဝ်းၸႃႉပိူၼ်ႈမီးဢႃႇၼႃႇၼမ်သေႁဝ်း ပီႈၸေးငိုၼ်းၶမ်းၼမ်သေႁဝ်း ပိင်ႇၺႃႇၺၢၼ်ႇ တၢင်းမေႃတၢင်းႁူႉတၢင်းႁၼ် ပိူၼ်ႈၼမ်သေႁဝ်း ႁဝ်းတေယွၼ်းတၢင်းမဵတ်ႉတႃႇဢီးလူတေႃႇပိူၼ်ႈ ၶႅမ်ႉၼႃႇၶႃႈ မိူဝ်ႈၼႆႉ။ ၸိူဝ်ႉၸၢတ်ႈတေၵပ်းသိုပ်ႇလွင်ႈဝႂ်ဝႃႈ ၸိူဝ်ႉၸၢတ်ႈတေၵပ်းသိုပ်ႇလွင်ႈၼႃႈၵၢၼ်ဝႃႈ ၸိူဝ်ႉၸၢတ်ႈတေတွင်ႈတေထၢမ် တႃႇတီႈတေႁူပ်ႉထူပ်းထိုၵ်ႇၺႃးၼႃႈၵၢၼ်တီႈမၼ်းၼမ်ၶိုၼ်ႈ ၸိူဝ်ႉၸၢတ်ႈတေတိူင်ႇပၢင်ႇ လွင်ႈငိုၼ်းလိူၼ်တၢင်းႁဵတ်းတၢင်းလႆႈ ၼင်ႇႁိုဝ်တေဢမ်ႇလႆႈပၼ်တၢင်းၶီတၢင်းမႆႈတေႃႇၵၼ် မိူဝ်ႈၼႆႉၶႅမ်ႉလီၼႃႇ ပၢင်ႇဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ်သေလႄႈ ပၢင်ႇဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တႃႇသီႇသူပ်းပႃး သူပ်းတေမေႃဢႃႇ ၼႃႈတေမေႃယုမ်ႉလႄႈ ပၼ်ဢၼ်ၼႆႉၶႃႈ လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း မိူၼ်ၼင်ႇသိူဝ်မႅတ်ႉတႃႇတေႃႇဝူဝ်းၼႃႇ တၢၼ်ႇလီတီႈၵိၼ် ၺွပ်းၵိၼ် ႁႅမ်ၵိၼ် ဢမ်ႇႁဵတ်းၶႃႈ မႅတ်ႉတႃႇႁႂ်ႈၵိၼ်ၼမ်ႉၼူမ်း မီးဢသၢၵ်ႈသႂ်ၸႂ်ၵႂႃႇၼႃႈ။ မိူၼ်ၼင်ႇမႅဝ်းမႅတ်ႉတႃႇတေႃႇၼူ တၢၼ်ႇလီငွႆးလမ်း လိုပ်ႈၵိၼ် ႁႅမ်ၵိၼ် ဢမ်ႇႁဵတ်းၶႃႈ မႅဝ်းမႅတ်ႉတႃႇတေႃႇၼူ ပႅၵ်ႉသမ်ႉဝႃႈပဵၼ်ယၢၼ်သူႇ လီၸၢၼ်ႈၸင်းၵၼ်တၢၼ်ႇလႂ် မႅဝ်းတၢင်းမႅတ်ႉတႃႇတေႃႇၼူ ႁႂ်ႈၵိၼ်ၼမ်ႉၼူမ်း မီးဢသၢၵ်ႈသႂ်ၸႂ်ၵႂႃႇၼႃႈ။ မိူၼ်ၼင်ႇဢၢင်ႇၵႃႇထႃႇ တီႈလႆႈတႅမ်ႈယူႇၼႂ်းၽႅၼ်ႇတွင်းသေလႄႈ လႆႈၵိၵ်ႉၵဵၼ်ဢဝ်မႃးပဵၼ်လပ်းၽွႆႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ၵူဝ်းၵွႆႇ ၸိုဝ်ႈဝႃႈလပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း လႆႈၼပ်ႉယမ်ပူႇၸေႃႇၵူဝ်းၵွႆႇတႆႈ ၼႂ်းၶူင်းၵၢင်ၵမ်ႇၽႃႇလေႃးၵ တေလီလီၵျႃႉ တႃႇဝုၼ်ႇပုၼ်ႈၽွၼ်း ၽူႈလႆႈၼပ်ႉယမ်ပူႇၸေႃႇၵူဝ်းၵွႆႇတႆႈ ၵူဝ်းၵွႆႇ ဝႆႉၵိုၵ်းၼိူဝ်ႉၵိုၵ်းတူဝ်ၶႃႈ လပ်းၽွႆႈၼေႃႈ ဝႆႉၵိုၵ်းၼိူဝ်ႉၵိုၵ်းတူဝ် ဝႆႉၼႂ်းထူင်ၼႂ်းထူင် ဝႆႉၼႂ်းတီႈလူတ်ႉလႃးၵႃးၶီႇႁဝ်း ဝႆႉၼႂ်းထူင်ပႅၵ်ႉႁဝ်း ဝႆႉၸွမ်းလူတ်ႉလႃးၵႃးၶီႇ ဝႆႉၸွမ်းႁိူၼ်းၸွမ်းယေး ဝႆႉၵိုၵ်းပီႇၸေးငိုၼ်းၶမ်းႁဝ်း တေပဵၼ်ပုၼ်ႈၽွၼ်းလီၼႃႇၶႃႈၼေႃႈ။ ငိုၼ်းၶမ်းၼႄႇ တူဝ်ႁဝ်းၼႄႇ ဢုၵ်ႉၸႃႇပိၵ်ႉၸေးႁဝ်းၼႄႇ ၵေႃႈတေဢမ်ႇလႆႈႁူပ်ႉထူပ်းၽေးၶဵၼ်ၼၼ်ႉတလေး ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ပိူၼ်ႈၵေႃႈမႅတ်ႉတႃႇတေႃႇႁဝ်း ဢမ်ႇဝႃႈၽူႈယႂ်ႇၵူၼ်းလူင်ၼႄႇ ဢယွႆႇလဵဝ်ၵၼ်ၼႄႇ ဢယွႆႇလဵၵ်ႉသေႁဝ်းၼႄႇ ၵေႃႈဢမ်ႇႁဵတ်းၽေးၶဵၼ်ၼၼ်ႉတလေးႁင်းႁဝ်း ၵွပ်ႈပိူဝ်ႈဝႃႈ မီးလပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ်ၶႃႈ ၵႂႃႇပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်တီႈလႂ် ၼႂ်းမိူင်းတႆးလႄႈမိူင်းထႆး တီႈလႆႈၽိတ်ႈမွၵ်ႇလၢတ်ႈပၼ်ၵူႈမိူဝ်ႈၵူႈဝၼ်း ၵေႃႈတွင်ႈထၢမ်တီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ၶႅမ်ႉလီၼႃႇၼေႃႈ တေဝီႇယၢမ်းၶႃႈ။ ၶႂၼ်ၽႂ်ပၢႆႈမိူဝ်ႈၼႆႉ ႁွင်ႉၶႂၼ်ၶႂၼ်ၵေႃႈမႃး ပေႃႈၵဵဝ်ႇၸႃႉလွင်ႈၽုၵ်ႇသွမ်ႈ မိူဝ်ႈၼႆႉဢဝ်မွၵ်ႇဢဝ်လူင်း လႆႈလီၼႃႇၶႃႈ။ မိူဝ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ ဝၼ်းမိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းၸူမ်ဢေႃႈ ၶၢမ်ႇသၢင်ႇၺၢပ်ႈၸၢင်း လႆႈလီၼႃႇၶႃႈ။ မိူဝ်ႈၼႆႉပဵၼ်ဝၼ်းဢႃႇၼႃႇယႂ်ႇ တႃႇဝုၼ်ႇပုၼ်ႈၽွၼ်းႁဝ်းပဵၼ်ၽူႈဢုပ်ႉပိူင်ႇ ဢုပ်ႉပိူင်ႇတူဝ်ၸဝ်ႈၵဝ်ႇ ဢမ်ႇပႆႇမေႃဢုပ်ႉပိူင်ႇ မိူၵ်ႈမိူၵ်ႈလိူင်ႇလိူင်ႇ ၵိၼ်ၵႃႈဝႃႈၵႃႈပဵၼ် ႁဵတ်းၵႃႈဝႃႈၵႃႈပဵၼ် ၵႂႃႇၵႃႈဝႃႈၵႃႈပဵၼ် ၼၼ်ႉပွင်ႇဝႃႈ ႁဝ်းဢုပ်ႉပိူင်ႇတူဝ်ၸဝ်ႈၵဝ်ႇ ဢမ်ႇပႆႇမေႃၶိုင်ပွင်ၸတ်းၵၢၼ်တူဝ်ၸဝ်ႈၵဝ်ႇ ၶိင်ႇပိူၼ်ႈလပ်းဢမ်ႇလပ်း ၶိင်ႇပိူၼ်ႈၼွၼ်းဢမ်ႇၼွၼ်း ၶိင်ႇပိူၼ်ႈတိုၼ်ႇဢမ်ႇတိုၼ်ႇ ၶိင်ႇပိူၼ်ႈႁဵတ်းဢမ်ႇႁဵတ်း ၸႃႉၸိူဝ်းၼႆႉ ၵေႃႈပွင်ႇဝႃႈ ႁဝ်းဢုပ်ႉပိူင်ႇတူဝ်ၸဝ်ႈၵဝ်ႇ ဢမ်ႇပႆႇမေႃ ႁဝ်းပဵၼ်ၽူႈဢုပ်ႉပိူင်ႇတူဝ်ႁဝ်းၼႄႇ ဢုပ်ႉပိူင်ႇၼႃႈႁိူၼ်းၼႄႇ ၼႃႈၵၢၼ်ၼႃႈဝၢၼ်ႈၼႃႈမိူင်းၼႄႇ ၸႃႉၸိူဝ်းၼႆႉ။ မိူဝ်ႈၼႆႉပဵၼ်ဝၼ်းဢႃႇၼႃႇယႂ်ႇ သူးတွင်းတိူင်ႇတေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၶႃႈ။ ဝၼ်းမိူဝ်ႈၼႆႉ ၼင်ႇႁိုဝ်ဢႃႇၼႃႇၵၢၼ်ဢုပ်ႉပိူင်ႇ တေမေႃဢုပ်ႉပိူင်ႇၸတ်းၵၢၼ်တူဝ်ၸဝ်ႈၵဝ်ႇ ၼႃႈႁိူၼ်းၼႃႈၵၢၼ် ၼႃႈဝၢၼ်ႈၼႃႈမိူင်း တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ တေမီးတၢင်းၶိုၼ်ႈယႂ်ႇမၼ်ႈၵိုမ်း တေမီးတၢင်းတဵတ်ႈယဵၼ် ဢမ်ႇမီးၽေးၶဵၼ်ဢၼ်ႇတရႄႇႁၢင်ႈမႃးယႃႉတဝ်ႈၵဝ်ႇ။ ဢူဝ်ႈ သူးတွင်းတိူင်ႇမိူဝ်ႈၼႆႉလီၼႃႇၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီၶႃႈ ၵႅတ်ႇၼဵပ်ႈတိၼ်မဵပ်ႈမိုဝ်းၵေႃႈလႆႈလီၶႃႈ ဝၼ်းမိူဝ်ႈၼႆႉၼေႃႈ။ ပၢႆပေႃးၸိူဝ်းၸႃႉလႆႈတေႃႉငိုၼ်းၶမ်းပီႇၸေး ၶဝ်ႈႁိူၼ်းၶဝ်ႈယေး ဢူဝ်ႈ လႆႈတီႈလိၼ်တီႈႁိူၼ်းတီႈယေး လႆႈသိုဝ်ႉပီႇၸေး လႆႈသိုဝ်ႉလူတ်ႉလႃးၵႃးၶီႇၵၼ် ဝၼ်းမိူဝ်ႈၼႆႉ ပဵၼ်ဢၼ်ၸူမ်းသိူဝ်းၸွမ်းၶႃႈၼေႃႈ။ ငိုၼ်းၶမ်းပီႇၸေး ဢုၵ်ႉၸႃႇပိၵ်ႉၸေး ၶႅၼ်းတေႃႈယူႇၸွမ်းလုၵ်ႈလၢၼ်ပီႈၼွင်ႉတႆး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်သေလႄႈ ႁႂ်ႈပီႈၼွင်ႉႁဝ်းၶႃႈ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ မၢၵ်ႈမီးလီပဵၼ် မီးၸူၵ်ႈမီးလၢပ်ႈယဝ်ႉ ႁႂ်ႈမီးၸူၵ်ႈမီးလၢပ်ႈထႅင်ႈ ႁူဝ်ယႃႇပေလႆႈႁႅင်ႈ ႁၢင်ယႃႇပေလႆႈႁိူတ်ႇ ၵိူတ်ႇမႃးပဵၼ်ၵူၼ်းၼႆၵေႃႈ ႁႂ်ႈမီးတဵမ်ထူၼ်ႈၸေးၸုင်ႇ ၵူႈသမ်ႇၵူႈလွင်ႈသေၵမ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ မီးတၢင်းသတ်ႉထႃႇ ၸေႇတၼႃႇ ၸိုၼ်ႈၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ်ၵေႃႈယဝ်ႉ လႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပူႇၸေႃႇၶွင်တႄႉတႄႉ ဝဵင်းၵဵင်းမႆႇ ဢူဝ်ႈ ၵႂၢင်ႈယႂ်ႇတၢၼ်ႇလႂ် ၵူၼ်းယိပ်းၵူၼ်းၵိုၼ်းတၢၼ်ႇလႂ်သေတႃႉၼႆၵေႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်မီးၵႃႇထႃႇ မီးဢႃႇၸရိယႃႇ ၵႃႇထႃႇမီးတၢင်းတူဝ်တႅမ်ႈ ၵႃႇထႃႇမီးတၢင်းတူဝ်ၵျုၵ်ႉတူဝ်မုၼ်း ၽူႈၵျုၵ်ႉၽူႈမုၼ်းၵေႃႈ ဢမ်ႇၸႂ်ႈလႄႈဝႃႈ ၽႂ်လႂ်တေပဝ်ႇၵႃႇထႃႇ ၽႂ်လႂ်တေၵျုၵ်ႉတေမုၼ်းလႆႈၵူႈၵေႃႉၵေႃႉ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶွင်တႄႉတႄႉ ပေႃးပဵၼ်ၼႂ်းဝဵင်းၵေႃႈ ၵႂႃႇၵႄႈၵၢင်ဝဵင်းၵဵင်းမႆႇ ၵႄႈၵၢင်ၶူးမိူင်းဝဵင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတေႇမိပႃႇဝၼ်းၼႃးၶႃႈ။ ပေႃးပႅၵ်ႉၵတိင်ႇတႆးပၢၼ်ၵေႃႈ ပၢတ်ႇလိုၼ်းသုတ်းယဝ်ႉၶႃႈ။ ပေႃးသဵင်ႈပၢတ်ႇၼႆႉယဝ်ႉၵေႃႈ သဵင်ႈယဝ်ႉ ၸမ်တေသဵင်ႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ ၼမ်ႉပိง ၶႅၼ်ၵၢင်ဝဵင်းၵဵင်းမႆႇၼေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ် တီႈပိူၼ်ႈမီးလေႃႉမႃႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇၼေႃႈ ၵႂႃႇပုၵ်ႈၸေႃႇၼႂ်းဝဵင်းလမ်းပုၼ်း မီးႁႂ်ႈပုၵ်ႈၸေႃႇၵူဝ်းၵႂႆႇတီႈလဵဝ်ၶႃႈ။ ၸႄႈတွၼ်ႈလမ်းပုၼ်း တၢင်းၸႄႈတွၼ်ႈ မီးတီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းတႂ်ႈၵျွင်းပႃႇလႅတ်ႇၼၼ်ႉၶႃႈ။ တီႈမႄႈဝၢင်း ပႃႇလႅတ်ႇ ပီႈၼွင်ႉႁဝ်းၶႃႈၼေႃႈ။ တီႈႁိူၼ်းပေႃႈၼွႆႉပၼ် ယူႇဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းတႂ်ႈၵျွင်း တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၼေႃႈ။ ၵႂႃႇထိုင်ႁိမ်းႁွမ်းၵျွင်းၵေႃႈ တွင်ႈထၢမ်ဝႃႈ ႁိူၼ်းပေႃႈၼွႆႉပၼ် လင်လႂ်ၶႃႈၼၼ်ႉ ၼႆၶႃႈၼေႃႈ။ တွင်ႈထၢမ်ပိူၼ်ႈၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵႂႃႇပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ ယဝ်ႉၵေႃႈ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉယူႇတၢင်းၼိူဝ်လွႆ ယူႇတၢင်းပေႇလွႆ လွႆဢိၼ်းထၼူၼ်း ၸႃႉၸိူဝ်းၼႆႉ ပေႃႈလဵင်ႉမႄႈလဵင်ႉသူၼ်မွၵ်ႇၼေႃႈ တေၵႂႃႇတီႈမႄႈၸႅမ်ႇၵေႃႈလႆႈၶႃႈ။ ပီႈၼွင်ႉတၢင်းတူင်ႇဝဵင်းၸႄႈဝဵင်းမႄႈၸႅမ်ႇ ပီႈၼွင်ႉမႄႈၼႃးၸွၼ် ပီႈၼွင်ႉမႄႈမႃးလႆး ၸႃႉၸိူဝ်းၼႆႉၼေႃႈ ၵႂႃႇတီႈမႄႈၸႅမ်ႇၶႃႈ။ တီႈသႅင်ႇၼွင်ႉၼၢင်းလႅင် ယူႇၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၵေႃႈ ပုၵ်ႈၸေႃႇတီႈမႄႈတႅင်ၶႃႈ။ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းပွၵ်ႉတႃႇႁူးၼႆလႄႈ မိူဝ်ႈဝႃးၵေႃႈ ႁေႃးၽိတ်းၵႂႃႇဢိတ်းၼိုင်ႈၵၼ်တေႃႇတေႃႇ ပီႈၼွင်ႉႁဝ်းၶႃႈ။ ပဵၼ်ဝၼ်းဢၢင်ႇၵႃႇ လႆႈႁေႃးၵႂႃႇပဵၼ်တၼင်းလႃႇ ဝၼ်းၸၼ် ဢမ်ႇၸႂ်ႈၶႃႈ။ မိူဝ်ႈဝႃးပဵၼ်ဝၼ်းဢၢင်ႇၵႃႇ ၽိတ်းပိူင်ႈၵႂႃႇဢိတ်းဢိတ်းဢွၼ်ႇဢွၼ်ႇ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇပၼ်သေၵမ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉပဵၼ်ဝၼ်းပွၵ်ႉတႃႇႁူး ၸိူဝ်ႉၸၢတ်ႈၵိူတ်ႇပွၵ်ႉတႃႇႁူး ဢၼ်ဝႃႈၼၼ်ႉ တေလႆႈၽႄပဵၼ်သွင်ၶိင်ႇၶႃႈ။ ပေႃးႁဝ်းၶႃႈၵိူတ်ႇႁူပ်ႉထူပ်းထိုၵ်ႇၺႃးဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၼႂ်းဝၼ်းပွၵ်ႉတႃႇႁူး ၶိူဝ်းတႆးႁဝ်းၶႃႈ ပိူၼ်ႈႁွင်ႉဝႃႈ ပဵၼ်ၵူၼ်းၵိူတ်ႇပွၵ်ႉတႃႇႁူးၵၢင်ဝၼ်းၶႃႈ။ လွင်ႈသီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉႁဝ်းၼႄႇ တႃႇတေတေႁွမ်သိမ်းငိုၼ်းၶမ်း ပီႈၸေးႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ဝၼ်းပွၵ်ႉတႃႇႁူးၵၢင်ဝၼ်း ပိူၼ်ႈလႄႇၵၼ်ငိူင်ႉဝႄႈ သီၶွင်လႄႈ သီပိူၵ်ႇမၢၵ်ႇၸွၵ်းၶႃႈဢေႃႈ။ ၼင်ႇႁိုဝ် ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီၶမ်းသီၵမ်ႇထဝ်ႈ ၼမ်ႉထၢၼ်ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉတေႇ တေၸွမ်းမႃးႁွမ်ပွင် ငိုၼ်းၶမ်း ပီႈၸေးၼမ်လိူင်ႇလၢႆ လႄႇၵၼ်သုင်းသွင်ၸႂ်ႉ သီမူၼ်ႈထဝ်ႈမူၼ်ႈၼုမ်ႇ သီၵမ်ႇထဝ်ႈ တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈ လႄႇၵၼ်သုင်းသွင်ၸႂ်ႉ သီၶၢဝ် သီလမ် သီၶဵဝ် သီလိူင်ၼုမ်ႇ ၼႂ်းပွၵ်ႉတႃႇႁူးၵၢင်ဝၼ်း။ ၵူၺ်းၼႃႇဝႃႈ ပေႃးၵိူတ်ႇၺႃးဝၼ်းပွၵ်ႉတႃႇႁူး လႆႈၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼႂ်းဝၼ်းပွၵ်ႉတႃႇႁူးၼၼ်ႉ ဢၼ်ၼၼ်ႉပိူၼ်ႈႁွင်ႉဝႃႈ ပွၵ်ႉတႃႇႁူးၵၢင်ၶိုၼ်း။ ယႃႇႁူႉၶႃႈ ၵႂၢမ်းတႆးႁဝ်း ၸဵတ်းတုၵ်ႉဝၼ်း ပႅတ်ႇယႃႇႁူႉ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပိူၼ်ႈလႄႇၵၼ်ငိူင်ႉဝႄႈ သီပိူၵ်ႇမၢၵ်ႇၸွၵ်းလႄႈ သီၶမ်း ပေႃးႁႂ်ႈဢၼ်ဢမ်းၼၢတ်ႈဝႃႇသၼႃႇႁဝ်းၶႃႈ တူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီလႅင် သီၼမ်ႉထၢၼ်ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉတေႇ တေႁွမ်ၵိုၼ်းၼမ်လိူင်ႇၸွမ်းမႃးလႆႈ လႄႇၵၼ်သုင်းသွင်ၸႂ်ႉ သီလမ် သီမူၼ်ႈထဝ်ႈမူၼ်ႈၼုမ်ႇ သီၼမ်ႉထၢၼ်ၼမ်ႉသၵျႃးလႄႈ တႃႇပေႃႈႁဝ်းတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်းသွင်ၸႂ်ႉ သီၶွင် သီၵမ်ႇထဝ်ႈ သီသွမ်ႇထဝ်ႈသွမ်ႇၼုမ်ႇ ဢၼ်ၼႆႉ ပွၵ်ႉတႃႇႁူးၵၢင်ၶိုၼ်းယႃႇႁူႉ။ ပွၵ်ႉတႃႇႁူးၵၢင်ၶိုၼ်းယႃႇႁူႉ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းပွၵ်ႉတႃႇႁူးၵၢင်ဝၼ်း။ ပွၵ်ႉတႃႇႁူးၵၢင်ဝၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈ ၵၼ်တေႃႇတေႃႇၶႃႈၼေႃႈ။ ယဝ်ႉၵေႃႈ ပွၵ်ႉတႃႇႁူးၵၢင်ဝၼ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ် ယႃႇႁူႉပွၵ်ႈတေႃႇႁူႉၵၢင်ၶိုၼ်း ပဵၼ်တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၸိူဝ်းၸႃႉဝႃႇသၼႃႇ ထိုၵ်ႈၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈၵိုင်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈႁူပ်ႉထူပ်း ထိုၵ်ႈၺႃးဢွၼ်တၢင်းပိူၼ်ႈ လႆႈၼပ်ႉယမ်ပုၵ်ႈၸေႃႇ ၵူဝ်းၵႂၢႆႇဝိၼ်ဝၢႆႇ ၵျၢင်ႉလီၵမ်လီ။ မိူဝ်ႈလဵဝ်ၵေႃႈ လႆႈယူႇႁိူၼ်းဢုတ်ႇႁိူၼ်းတႅၵ်ႇၵၼ်ၼေႃႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႃးၵေႃႈမီးလၢႆလမ်း ၶမ်းၵေႃႈမီးလၢႆၵျၢပ်ႈ ယူႇတူၵ်းဝၢၼ်ႈၸွမ်းမိူင်းလႂ် ၽႃႇသႃႇလႂ် ပိူၼ်ႈၵေႃႈလႆႈဢၢပ်ႈပၼ်ၶဵဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ တီႈဢဝ်ၼႆႉၵႂႃႇၼႃႈ ပေႃးဢမ်ႇမိုၵ်းဢမ်ႇလိူင်ႇ ပေႃးဢမ်ႇၶဝ်ႈပၢင်တေႃႇပၢင်လွင်း ပေႃးဢမ်ႇၽိတ်းႁိူင်းၵိူင်းၼႂ်း ပိၼ်ႇၸသီႇလႁႃႈပႃးလႄႈ မၢႆမီႈဝၢၼ်ႈမိူင်း ၵေႃႈဢမ်ႇလႆႈတူၵ်းယၢပ်ႇတူၵ်းၽၢၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈ မၵ်းမၼ်ႈမၼ်ႈၵိုမ်း။ ႁႂ်ႈႁဝ်းၶႃႈ မၵ်းမၼ်ႈမၼ်ႈၵိုမ်း ယူႇၼႂ်းသၢႆမႁႃႇမဵတ်ႉတႃႇယႂ်ႇလူင် လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇ တႂ်ႈငဝ်းလိူၼ် ၵၢင်လိူၼ် ပၢႆလိူၼ် လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ မိူၼ်ၼင်ႇပီႈၼွင်ႉၶျႆးပၵၢၼ်မိူင်းၽၢင် ပီႈၼွင်ႉတၢင်းလွႆဢၢင်ႇၶၢင် ၸႃႇၸိူဝ်းၼႆႉ ဢူဝ်ႈ ႁဝ်းၶႃႈ တေဢမ်ႇၵၢတ်ႇဢမ်ႇၵျႃႇ ၵႂႃႇပၢတ်ႈၼိုင်ႈၵေႃႈ ပုၵ်ႈၸေႃႇၵမ်း 10 ၸုမ်ႇ 20 ၸုမ်ႇ ပေႃးၸေးလေး ႁိူၼ်းယေးႁဝ်း ၵတ်းယဵၼ်ၼႃႇၶႃႈ၊ ဢမ်ႇမီးၽေးၶဵၼ်ဢၼ်ႇတရေႇယ တဝ်ႈၵဝ်း ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း တီႈပိူၼ်ႈမိူၵ်ႈလိူင်ႇ ပိူၼ်ႈၵေႃႈဢမ်ႇမႃးယႃႉတဝ်ႈၵဝ်း ၼႃႈႁိူၼ်းႁဝ်းလႄႈ ဢုၵ်ႉၸႃႇပိၵ်ႉၸေး ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႈ ဢမ်ႇလႆႈၸူၵ်ႈလႆႈလၢပ်ႈ ၵူၺ်းၼႃႇ ပိူၼ်ႈလႆႈလွင်ႈတၢင်းလွတ်ႈလႅဝ်း လွတ်ႈပူၼ်ႉၽေးၶဵၼ်ဢၼ်ႇတရေႇ၊ မွင်ၵေႃႈ ပိူၼ်ႈၵေႃႈ လႆႈဢွင်ႇမႅင်ႇ လွင်ႈတႄႇလွင်ႈတင်ႈ တီႈၼင်ႈတီႈၵွၼ်း တီႈယူႇတီႈၵိၼ်တီႈသဝ်း ဢူဝ်ႈ ယူႇထၢင်ႇဝႃႈ ၸၢတ်ႈတင်းၸၢတ်ႈ ပၢၼ်တင်းပၢၼ် တေဢမ်ႇမီးႁိူၼ်းမီးယေး မိူၼ်ၼင်ႇပိူၼ်ႈ၊ မိူဝ်ႈလဵဝ်ၵေႃႈ မီးမိူၼ်ၼင်ႇပိူၼ်ႈၼေႃႈ။ ပေႃႈလဵင်ႉယူႇတၢင်းမႄႈဢၢႆၶႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၼေႃႈ။ ပေႃႈၶျႆးပၵၢၼ်မိူင်းၽၢင်ၼႆႉၶႃႈ ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၼႆႉ လႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၵႂႃႇပုၵ်ႈၸေႃႇလႆႈတီႈ ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ၵႂႃႇတီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇ ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈဢေႃႈ။ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ပုၵ်ႈၸေႃႇၶွင်တႄႉတႄႉ လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ်ၶႃႈ။ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၼေႃႈ။ တီႈၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ တႃႇတီႈတေတႆႈပႅတ်ႈ ၼႂ်းဝၼ်းလိူၼ်လပ်း တႃႇတီႈတေလႆႈတႆႈဢဝ် ၼႂ်းဝၼ်းလိူၼ်ႁႃႈမႂ်ႇ ၵႂႃႇပုၵ်ႈၸေႃႇဝႆႉတီႈ သႅင်ႇၸိၼ်ႉၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ ပေႃးၼႂ်းဝဵင်းဝဵင်းႁႅင်ၵေႃႈ မႃးတီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႈလင် သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈႁဵတ်းဢီႈသင်လီ ဢမ်ႇလီႁဵတ်းဢီႈသင်လႆႈဢေႃႈ။ ၼႂ်းၽွင်းယၢမ်းလိူၼ်လွင်ႈ တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ်ၶႃႈ ၵမ်းတေမႃးသိုပ်ႇ ၽတ်းႁေႃႈ ၽိုၼ်ၽႄပျႃးၼႄပၼ်ထႅင်ႈၶႃႈ။ ဢၼ်ၼႆႉၵေႃႈ ယွၼ်းလေႃႇမုၼ်တူၼ်ၸႂ်ပၼ် ပီႈၼွင်ႉႁဝ်းၶႃႈၼေႃႈ။ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေ လီတေႃႇၵၼ် ၵူၼ်းလႄႈၵူၼ်းၼင်ႇၵၼ်ၶႃႈ ပီႈၼွင်ႉတႆး ပီႈၼွင်ႉမၢၼ်ႈၼေႃႈ။ ႁွင်ႉၵႂၢမ်းလေႃးလေးၵၼ်ဝႆႉ မိူဝ်ႈၵႆႈၵေႃႈ လႆႈယိၼ်း 130 ၼႂ်းၽႃႇသႃႇတႆး ၵမ်းၼႆႉၵေႃႈ 130 ၼႂ်းၵႂၢမ်းမၢၼ်ႈ တွၼ်ႈထိုင်ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းတႃႈၶီႈလဵၵ်း တၢင်းမျႃႉဝတီႇ တၢင်းၶုၼ်ယူမ်း ၸႃႉၸိူဝ်းၼႆႉၶႃႈ ႁိမ်းႁွမ်းလႅၼ်လိၼ် ၸႃႉၸိူဝ်းၼႆႉ တီႈပိူၼ်ႈထွမ်ႇယိၼ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး တီႈထွမ်ႇတၢင်းၾဵတ်ႉပုၵ်ႉ ပႃးပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ပျော်ချင်တိုင်းလည်း မပျော်ရပါ။ ချစ်မိသူတိုင်းလည်း ချစ်ခြင်းမခံခဲ့ရပါ။ မသိသေးတဲ့ ဒီလောကရဲ့အထာ ချစ်ဆိုတာ လျှို့ဝှက်ချက်တစ်ခုပါ။ နေသာခိုက်မှာမြင်လို့လေ။ တွေ့တဲ့အခါတိုင်းလည်း မအုံပါဘူး မပျော်တာ။ ခန့်မှန်းလို့မရ ကောင်းတဲ့ချစ်စရာ ချစ်ဆိုတာ လျှို့ဝှက်ချက်တစ်ခုပါ။ အပြုံးနဲ့ယှဉ်တွဲ နွှဲခဲ့ဖူးတာလည်းအခါခါ နောက်ဆုံးတော့ငိုသာကျန်မြဲပါ။ ကိုယ့်အတွက်မှာတော့ အချစ်စစ်ဆိုတာဟာလေ ထာဝစဉ်ပေးဆပ်ရခြင်းပါ။ ယုံကြည်လွန်းတဲ့ဒီအချစ်မှာ ဘဝတစ်ခုကိုရင်းနှီး မီးနဲ့ရေနဲ့ကစားလာ အနိုင်အရှုံးတော့ကိုယ်လည်းမသိသေးပါ။ အချစ်ဆိုတာ လျှို့ဝှက်ချက်တစ်ခုပါ။ ပျော်ချင်တိုင်းလည်း မပျော်ရပါ။ ချစ်မိသူတိုင်းလည်း ချစ်ခြင်းမခံခဲ့ရပါ။ မသိသေးတဲ့ဒီလောကရဲ့အထာ အချစ်ဆိုတာ လျှို့ဝှက်ချက်တစ်ခုပါ။ နေသာခိုက်မှာမြင်လို့လေ။ တွေ့တဲ့အခါတိုင်းလည်း မအုံပါဘူး မပျော်တာ။ ခန့်မှန်းလို့မရ ကောင်းတဲ့အချစ်အရာ အချစ်ဆိုတာ လျှို့ဝှက်ချက်တစ်ခုပါ။ အပြုံးနဲ့ယှဉ်တွဲ နွှဲခဲ့ဖူးတာလည်းအခါခါ နောက်ဆုံးတော့ ငိုသာကျန်မြဲပါ။ ကိုယ့်အတွက်မှာတော့ အချစ်စစ်ဆိုတာဟာလေ ထာဝစဉ်ပေးဆပ်ရခြင်းပါ။ ယုံကြည်လွန်းတဲ့ဒီအချစ်မှာ ဘဝတစ်ခုကိုရင်းနှီး မီးနဲ့ရေနဲ့ကစားလာ အနိုင်အရှုံးတော့ ကိုယ်လည်းမသိသေးပါ။ အချစ်ဆိုတာ လျှို့ဝှက်ချက်တစ်ခုပါ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်း ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈတၢင်းၶႃႈ။ ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼေႃႈ သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉ ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၽူႈၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ယူႇတၢင်းလႅင်း ယူႇထုပ်ႉၵေႃႈယဝ်ႉၼေႃႈ ဢမ်ႇပႆႇလႆႈပဵၼ်တႆးၵေႃႉတႆးသေႇ ဢမ်ႇပႆႇလႆႈၸွမ်းတိတ်းတၢမ်းၵေႃႈ ၼဵၵ်းၸွမ်းၵႂႃႇၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး တေလႆႈၽႄႈလိုဝ်းလင် ယူႇၼႂ်းၵမ်ႇၽႃႇ ၸွမ်းၵၼ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ ပီႈၼွင်ႉ မႄႈသၢႆတႃ ၶီႈလဵၵ်းၶႃႈၼေႃႈ။ ပုၵ်ႈၸေႃႇၵူႈၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ် ၸဝ်ႈၶုၼ်သိၵျႃး ၶွင်တႄႉတႄႉၶႃႈ။ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူႈၵႆႇ လႆႈတီႈလဵဝ်ၶႃႈဢေႃႈ။ တၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႇမၢၼ်ႇၽႃႇၵင်ႈ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈဢေႃႈ။ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ်သီႇလွင်ႈ တႃႇႁဝ်းၶႃႈတေဢဝ်ၽႆးၸပ်းတႆႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ်လႆႈ ႁဝ်းပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇၼႄႇ မီးလွင်ႈၶႄႉလွင်ႈၶဵင်ႇၼႄႇ ႁဵတ်းတၢင်းမၢၵ်ႈမီးၸီးပွႆးယေးႁဝ်းၶႃႈၼႄႇ တေဢွၵ်ႇတႃႈပႆတၢင်းၵႆၼႄႇ လုၵ်ႈလၢင်းလုၵ်ႈလၢၼ်ယူႇလီ ၼင်ႇႁိုဝ်ၶဝ်တေယူႇလီမၢၵ်ႈမီးၵႂႃႇၼႃႈၼႄႇ။ ၸႃႉၸိူဝ်းၼႆႉ ၽႆးၸပ်းတဵၼ်းတႆႈလႆႈ ဝၼ်းမိူဝ်ႈၼႆႉ ပုၵ်ႉတၢဝ်းႁူး ဝၼ်းပုတ်ႉ တီႈ 27၊ ၵျႃႇသပတေး ဝၼ်းၽတ်း တီႈ 28၊ သွၵ်ႉၵျႃႇ ဝၼ်းသုၵ်း တီႈ 29၊ တၼင်းၼူၺ်ႇ ဝၼ်းတိတ်ႉ တီႈ 31၊ တၼင်းလႃႇ ဝၼ်းၸၼ် တီႈ 1။ ၼႂ်းႁႃႈလုၵ်ႈဝၼ်းၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵွပ်ႈပိူဝ်ႈဝႃႈ လိူၼ်သီႇ ပဵၼ်လိူၼ်ၵူပ်ႉ တေလႆႈလပ်းၵိၵ်ႈ လပ်း 15 ၶမ်ႈ တေၵႂႃႇလပ်းၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 8 ၼႂ်းလိူၼ်ႁူၺ်ႇတီႈ 4။ ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉႁဝ်းၶႃႈ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး လဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းႁဝ်းၶႃႈတေထိုင် တီႈသႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်း ၶၢႆပဵတ်းၶၢႆၵူၺ်ၼႃႇ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ ယဝ်ႉၵေႃႈ တၢင်းဝဵင်းၶျႆးၼႆႉ ႁိမ်းႁွမ်းဢိူင်ႇဝဵင်းၶျႆးၼႆႉ ၸႃႉၸိူဝ်းၼႆႉ တၢင်းၵဵင်းႁၢႆးၼေႃႈ ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈ။ မႃးၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ၵႂႃႇပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉလွႆဝႃးဝီး လွႆၸၢင်ႉ မႄႈသူၺ်ၵေႃႈ မႃးပုၵ်ႈၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်းမႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင် ၶိုၼ်ႈၵႂႃႇပႃႈၼိူဝ် ယူႇၽၢႆႇသၢႆႉမိုဝ်းႁဝ်းၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ၵဵင်းႁၢႆးၼေႃႈ ၵႂႃႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ မီးၶၸၢၼ်းပုင်ႇၼမ်ႉမႆႈ တီႈသႅင်ႇသုတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းၼူတ်ႈႁိူၼ်းတႅၵ်ႈ သီလႅင်လႅင်ၼၼ်ႉ ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇလႆႈ ၼႂ်းၽွင်းယၢမ်းလိူၼ်သီႇလွင်ႈ မီးဝၼ်းမိူဝ်ႈၼႆႉ ဢွၵ်ႇၵၼ်တင်းၼမ်။ ပုၵ်ႉတၢဝ်းႁူးမိူဝ်ႈၼႆႉ ၵျႃႇသပတေး ဝၼ်းၽတ်း တီႈ 28၊ သွၵ်ႉၵျႃႇ ဝၼ်းသုၵ်း တီႈ 29၊ တၼင်းၼူၺ်ႇ ဝၼ်းတိတ်ႉ တီႈ 31၊ တၼင်းလႃႇ ဝၼ်းၸၼ် တီႈ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 4။ ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပၢႆဢမ်ႇပေႃးႁူပ်ႉထူပ်းထိုၵ်ႇၺႃး ဝၼ်းႁူဝ်ၶဝ်ႈပႃးထႅင်ႈ ဝၼ်းၼၼ်ႉၶႃႈ။ တၼင်းလႃႇ ဝၼ်းၸၼ် တီႈ 1 ၼၼ်ႉ ၶႅမ်ႉလီၼႃႇ ပဵၼ်ဝၼ်းႁူဝ်ၶဝ်ႈ တေဢဝ်ငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ငိုၼ်း ၸႃႉၸိူဝ်းၼႆႉၼေႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်း မီးဝၼ်းတီႈ 28 မိူဝ်ႈၽုၵ်ႈၼေႃႈ။ ယဝ်ႉၵေႃႈ သွၵ်ႉၵျႃႇ တီႈ 29၊ တၼင်းၼူၺ်ႇ တီႈ 31၊ တၼင်းလႃႇ ဝၼ်းၸၼ် တီႈ 1 ဢၼ်ၼႆႉ လဵင်ႉၸဝ်ႈတီႈၸဝ်ႈတၢင်းၼေႃႈ။ တႃႇၶၢႆႉတီႈယူႇတီႈၵိၼ်ၶႃႈ မီးဝၼ်းမိူဝ်ႈၼႆႉ ပုၵ်ႉတၢဝ်းႁူး တီႈ 27၊ ၵျႃႇသပတေး ဝၼ်းၽတ်း တီႈ 28၊ တၼင်းၼူၺ်ႇ ဝၼ်းတိတ်ႉ တီႈ 31၊ တၼင်းလႃႇ ဝၼ်းၸၼ် တီႈ 1 ဢၼ်ၼႆႉ ၶၢႆႉတီႈယူႇတီႈၵိၼ်ၶႃႈ။ ၶၢႆႉၵႂႃႇၸွမ်းၼႃႈၵၢၼ် ၵၢၼ်တီႈၼိုင်ႈယဝ်ႉ တေၶၢႆႉၵႂႃႇတီႈၼႃႈၵၢၼ်မႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်းၼေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း မႃးတီႈၼူၼ်းထပူႇရီႇၶႃႈ။ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်းၶႃႈ ယူႇၽၢႆႇလဵဝ် တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူႈၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပူႇၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶုၼ်ယူမ်း ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၵိုတ်းသွင်ပပ်ႉ ၵႃႈၼၼ်ႉၵူၺ်းၶႃႈ။ တီႈသႅင်ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄႈၼႃႇလီႇ ၼႂ်းဝဵင်းၶုၼ်ယူမ်းၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ။ ပေႃးယူႇတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃၵေႃႈ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပူႇၸေႃႇတီႈၼၼ်ႈၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ၼၢင်းၵၼ်ယႃႇ ၸပ်းၵၼ်တင်းသႅင်ၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ၵႂႃႇတီႈသႅင်ၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 28 ၼႂ်းလိူၼ်ႁူဝ်တီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 4 လွင်ႈ 4 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်းၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ၊ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2024၊ ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးယူႇဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈ ၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼင်ႇပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၽုၵ်ႈ တေၵႂႃႇပူႇၸေႃႇတီႈၵျွင်းဝတ်ႉၽြႃးသိင်ၶႃႈ လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႈၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ တီႈပိူၼ်ႈမီးလေႃႉမႃႉၼေႃႈ။ ယဝ်ႉၵေႃႈ တၢင်းမိူင်းတႆးႁဝ်းၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉလၢႆးၶႃႈ မိူင်းၵိုင် ပူႇၸေႃႇၵပ်းသိုပ်ႇတီႈလၢင်းၶိူဝ်းၶႃႈ။ ၵပ်းသိုပ်ႇပူႇၸေႃႇၶွင်တႄႉတႄႉလႆႈတီႈလၢင်းၶိူဝ်း တီႈသႅင်ၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇသွင်တူဝ်ၼၼ်ႉၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၵပ်းသိုပ်ႇပူႇၸေႃႇၵူဝ်းၵႂၢႆႇလႆႈ တီႈတၢင်ႉယၢၼ်းၶႃႈ။ တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ။ ၵွႆးၼႃႇဝႃႈ ဝၼ်းမိူဝ်ႈၽုၵ်ႈၼၼ်ႉၶႃႈ တၢင်းတီႈဢမ်ႇလီဢၼ်ဝႃႈၼၼ်ႉ မၼ်းၶိတ်းတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတႄႇၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈ မၼ်းမူၺ်ႉလွင်ႈၼမ်ႉ ဢမ်ႇလီတႄႇၸႃႉႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉ ဢဝေႇၸီႇ လွင်ႈၼႆႉလီငိူင်ႉဝႄႈၶႃႈ။ မိူဝ်ႈၽုၵ်ႈၶႃႈ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၸၢင်ႉဢေႃႈ။ ဢမ်ႇလီတႄႇၸႃႉသိုဝ်ႉၸၢင်ႉမႃးလဵင်ႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ဢမ်ႇပႆႇပဵၼ်ပုၼ်ႈၽွၼ်းလီပႃး ၸႃႉၸိူဝ်းၼႆႉလီငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ ပဵၼ်ပုၼ်ႈၽွၼ်းလီၼႃႇ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး တႄႇၸႃႉၽုၵ်ႇသွမ်ႈ သူၼ်ယႃႈလႅင်ၶႃႈ။ ပီႈၼွင်ႉလၢင်းၶိူဝ်း ပီႈၼွင်ႉမိူင်းပၢဝ်ႉ ပီႈၼွင်ႉမိူင်းၽၢင် ပီႈၼွင်ႉတၢင်းမႄႈသၢႆ ၸႃႉၸိူဝ်းၼႆႉၶႃႈ တေၽုၵ်ႇတေသွမ်ႈ တေၵႅတ်းတေတႅပ်းၵေႃႈ ၶႅမ်ႉလီၼႃႇ လွင်ႈသူၼ်ယႃႈလႅင်။ ပၢႆပေႃးပဵၼ်ဝၼ်းႁွင်ႈပိုၼ်း တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ်ၵေႃႈ ၶႅမ်ႉလီၼႃႇၶႃႈ။ ၶၢဝ်းႁႅင်ႈ တေၽုၵ်ႇသွမ်ႈဢီႈသင် တီႈမၼ်းလူဝ်ႇၼမ်ႉၼမ် ၼႆႉပဵၼ်ပၢႆးဝူၼ်ႉပိင်ႇၺႃႇၺၢၼ်ႇတီႈလီၶႃႈ။ ၶတ်းၸႂ်ၶႃႈ လုၵ်ႈလၢၼ်ပီႈၼွင်ႉတႆးၼေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢမ်ႇၸႂ်ႈယၢၼ်ႇသူႇၽေးၶိၼ်ယႃႉတဝ်ႈၵဝ်ႇ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 16 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်ႇသူႇ ၽႂ်မီးလွင်ႈၶေႉၶဵင်ႇ ပူႇၸေႃႇတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၽုၵ်ႈၶႃႈ။ လုၵ်ႈလၢင်းႁဝ်း တေၵႂႃႇၽႄလိၵ်ႈၽႄလၢႆး မီးလွင်ႈၶေႉလွင်ႈၶဵင်ႇ တေၵႂႃႇတွပ်ႇၵႂႃႇသွပ်ႇၶဝ်ႈတီႈၼၼ်ႈတီႈၼႆႈ တေၶၢႆႉႁူင်းႁဵၼ်းၵႂႃႇတီႈၼၼ်ႈတီႈၼႆႈ ႁဝ်းၽူႈယႂ်ႇၵူၼ်းလူင် မီးလွင်ႈၶေႉလွင်ႈၶဵင်ႇ လွင်ႈၼႃႈၵၢၼ်ဝႃႈ လွင်ႈလႃႉၶႃႉၵႃႈၽူဝ်း ၵႃႈၶၼ်တၢၼ်ႇၽူဝ်း ၵႃႈၶၼ်ၶူဝ်းၵုၼ်ႇဝႃႈ တႆႈဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉပၢႆ ပေႃးယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်း ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇၶႃႈ။ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ဝၼ်းမိူဝ်ႈၽုၵ်ႈ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႇတႃႇၽုၵ်ႇသွမ်ႈ ဢလူဝ်း ပေႃးဢဝ်လွင်ႈၵိင်ႇၵၢၼ်ၵေႃႈ သမ်ႉၶႅၼ်းလီၼႃႇ။ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈပဵၼ်ဝၼ်းႁူဝ်ၸပ်းမွၼ်ၶႃႈ တႄႇၼႃႈႁိူၼ်းၵူပ်ႉၵူႈ ၶႅမ်ႉလီၼႃႇၶႃႈ ပဵၼ်ဝၼ်းဢမရိသၸုၵ်ႈၶႃႈ တေၸႃႉၵႃႉၶၢႆၶူဝ်းၵုၼ်ႇလႄႈ ၵပ်းသိုပ်ႇယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ သြႃႇသမႃး ပေႃႈလဵင်ႉမႄႈလဵင်ႉ တေတိူင်ႇပၢင်ဢုပ်ႇဢူဝ်း တၢင်းႁဵတ်းတၢင်းလႆႈ လွင်ႈၼႃႈၵၢၼ် ပၢင်ဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်း မႅဝ်းၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်းဝႃႇၸႃႇ သထေး ႁိုၼ်ယေးငိုၼ်းၶမ်း ၼမ်တႃႇသီႇသူပ်းပႃး ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီၼႃႇၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၼႃႇၶႃႈ။ တႃႇတီႈတေၶိင်ႇၼႃႇလီႇ ၵွင်မွင်းယၢမ်း တႃႇတီႈတေတေႃႉငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးလႄႈ ၽၢၵ်ႇဝႆႉၼႂ်းပၢၼ်ငိုၼ်း မိူဝ်ႈၽုၵ်ႈၵၢင်ၼႂ် 9 မူင်း တေႃႇထိုင် 10 မူင်းၶႂၢႆး ပဵၼ်ၽွင်းယၢမ်း ၼၢင်းဢသႃႇမုၶီႇ လႆႈပုင်ႇၼႃးပဵၼ်ၽူဝ်လီၽူဝ်လဝ်းၶႃႈ။ ပၢတ်ႈတီႈၼိုင်ႈၶႃႈ။ ပၢတ်ႈတီႈသွင် ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ 12 မူင်းၵၢင်ဝၼ်းတဵင်ႈ တေႃႇပေႃးထိုင်ဝၢႆးမူင်းၶႂၢႆး ပဵၼ်ၽွင်းယၢမ်းၸဝ်ႈၶုၼ်သိၵျႃး ပေႇယၢၼ်ႇသူႇ ၶႅမ်ႉလီၼႃႇၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ၶႅၼ်းတေႃႈ ႁႂ်ႈလႆႈၸဵဝ်းႁူပ်ႉထူပ်းထိုၵ်ႇၺႃး တၢင်းယူႇလီတၢင်းမၢၵ်ႈမီးသေလႄႈ ႁူပ်ႉထူပ်းထိုၵ်ႇၺႃး ၼႃႈၵၢၼ်တီႈလီ ၼႃႈႁိူၼ်းတီႈလီသေလႄႈ ႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႃႈႁိူၼ်းတႃယေး ၼႃႈၵၢၼ်ၼႃႈငၢၼ်း ႁႂ်ႈၶိုၼ်ႈယႂ်ႇမၢၵ်ႈမီးလီ ပဵၼ်ၵတ်းယဵၼ်သိူဝ်းသႃႇ တႃႇယူႇၵႂႃႇ ၵိၼ်ၵႂႃႇၼႂ်းၵမ်ႇၽႃႇ ႁႂ်ႈၸဵဝ်းလႆႈၸဵမ်ထူၼ်ႈ ၸေးၸုင်ႇၵူႈသမ်ႇၵူႈလွင်ႈ ၶႂ်ႈၵိၼ်ႁႂ်ႈလႆႈၵိၼ် ၶႂ်ႈၼုင်ႈႁႂ်ႈလႆႈၼုင်ႈ ၶႂ်ႈဝႆႁႂ်ႈလႆႈဝႆ ၶႂ်ႈပႆႁႂ်ႈလႆႈပႆ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် ၸဵမ်မုၼ်ၸၢင်းသင်ႇၶႃႇ သႃႇမၼေႇ တီႈတၢင်းလွင်ႈလႂ် ၶိုၼ်ႈယႂ်ႇမၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢွၼ်ႇသၢဝ်ၼွင်ႉလဝ်ႈ ၵဝ်ၸႂ်ပီႈလႅဝ် ပီႈယင်းတွင်းဝႆႉတေႃႇမိူဝ်ႈလဵဝ် လွင်ႈၵႂၢမ်းႁၵ်ႉၼွင်ႉလၢတ်ႈၵႂႃႇမိူဝ်ႈၵွၼ်ႇၼၼ်ႉ ပီႈယင်းသိမ်းဝႆႉယူႇၼႂ်းၸႂ်။ ၼၢင်းၼွင်ႉဢိူၺ်း လိုမ်းယဝ်ႉႁိုဝ် လိုမ်းယဝ်ႉႁိုဝ် ၼွင်ႉဢွၼ်ႇဢိူၺ်း သူၼၢင်းမီးလွင်ႈၸဵပ်းၸႂ်သင်ၼႃႇလႄႈ ၸၢင်ႈပႅတ်ႈပီႈႁဝ်းၸိူင်ႉၼင်ႇၼႆ။ ဝၢႆးလင်ဝူၼ်ႉတူၺ်း ၵႂၢမ်းႁၵ်ႉလူးလႄႈ မိူဝ်ႈႁဝ်းႁၵ်ႉၵၼ်ယူႇမိူဝ်ႈၼၼ်ႉ ၸုင်ယိပ်းမိုဝ်းသေၸွမ်းၵၼ်ၵႂႃႇတီႈလႂ်ၵေႃႈ ပိူၼ်ႈပေႃးဢၢမ်းလႆႈယူႇတၢင်းၶွႆႈ။ လိုမ်းယဝ်ႉႁိုဝ် ၼၢင်းၼွင်ႉဢိူၺ်း လိုမ်းယဝ်ႉႁိုဝ် ၼွင်ႉဢွၼ်ႇဢိူၺ်း သင်ၼၢင်းဝႃႈတေ